တေႁိူဝ်ႉၼႂ်းၸႂ်ၵွၼ်ႇလႄႈၵေႃႈ။ မႃးၵေႃႈ ၶိုၼ်းမႃးတင်းဝၼ်းၼႃႇ။ မႃးၵေႃႈ ၵႆတႄႉၵေႃႈ လိူဝ်ႁိူဝ်ႉလိူဝ်ၸႂ်ၼႆၼႃႇ ၼွင်ႉဢိူၺ်း။ လႄႈ ဢႃႇ မႃးတင်းဝၼ်းၼႆႉ မႃးယၢမ်း ၶဝ်ၸိူဝ်းၼၼ်ႉၼႆႉ သုၵ်ႉသၵ်ႉ။ သူၵႂႃႇလီလႄႈမႃး မၼ်းၵႆႉ။ မိူဝ်ႈၼႆႉ မၼ်းၵႃႈၼႆႉ ဢွၵ်ႇၵႂႃႇပႆလဵၼ်ႈ ႁႃလႄႇတူၺ်းသၢဝ်သၢဝ်ဢႃႈ တႄႉၵေႃႈဝႃႈ။ သူလႄႈ သၢဝ်တႃႇသေႇၼေႃႈ။ သၢဝ်တႃႇသေႇဢႃႈ။ ၵေႃႈလီၵေႃႈၼႃႇ။ မိူဝ်ႈၼႆႉ ပဵၼ်မၢဝ်ႇၵေႃႈ လႄႇသၢဝ်လီၼႆႉ။ ႁႃးလႄႈ ဝူၼ်ႉၼေႃႈ လွင်ႈသၢဝ်ၼႃႇ သုၵ်ႉၸႂ်ၼႃႇ။ မိူဝ်ႈလဵဝ် တီႈႁိူၼ်းၼႆႉ မၼ်းမီးတၢင်းလွင်ႈသုၵ်ႉယုင်ႈၼမ်ၼႃႇလႄႈ ႁႃးဢမ်ႇၶႂ်ႈယူႇဢႃႈ။ ယွၼ်းတၢင်းၸွႆႈထႅမ် ၶႂ်ႈမႃးႁဵတ်းၵၢၼ်တၢင်းၼႂ်းဝဵင်းၼႆႉ ဢိတ်းၼိုင်ႈၼႆႉ ပေႃးမီးၵၢၼ်ယူႇႁႃႉ။ လွင်ႈၵၢၼ်ၼႆႉ ယႃႇမႆႈၸႂ်ၼႃႇ။ ၼႂ်းဝဵင်းၼႆႉ ႁဝ်းမီးတႄႉၵေႃႉၼမ်ၼႃႇ ႁဝ်းတေၵပ်းသိုပ်ႇပၼ်ၵူၺ်း။ ၸူမ်းဢႃႈ ႁဝ်းၵေႃႈၸႂ်ယႂ်ႇသူ။ ဢဝ် ႁႅင်းပေႃးၵုမ်ႇ ပေႃးမီးႁွႆးၸဵပ်းႁွႆးဢၢၼ်ႇ ၸိူင်ႉၼႆၵေႃႈ ႁႅင်းမႃးၼႃႇမိူင်း။ ၶႃႈမႃး ၺႃးဢၢႆႈၼၼ်ႉ ၶဝ်ၸွမ်းတႃၸွမ်းတၢင်းဢေႃႈ။ ႁႃးလႆႈမီးပၢင်တေႃႇသူႈၵၼ်ဢိတ်းဢိူဝ်ႈ။ ၽႂ်ဢေႃႈ ဢၢႆႈၼၼ်ႉၶဝ်ၼႆႉ။ တီႈႁႃးသိုပ်ႇၵူၼ်းမႃးႁႃသူဝၼ်းၼၼ်ႉၼႄႇ။ ဢေႃႈ။ တွင်းၼႃႇႁႃႉ။ ဢေႃႈ ဢၢႆႈၵွၼ်းလိူၼ်ၼၼ်ႉႁႃႉ။ လိူဝ်ဢၢႆႈၵွၼ်းလိူၼ်ၼၼ်ႉ တေမီးၽႂ်လႃႇ။ ဢေႃႈ ဢၢႆႈၵွၼ်းလိူၼ်ၼႆႉ ၵဝ်ယၢမ်ႈမီးၸိုဝ်ႈသဵင်မၼ်းမႃးၼမ်ၼႃႇယဝ်ႉ။ ဢၼ်ၼႆႉပဵၼ်ၵူၼ်းတီႈၵႃႉၶၢႆမႄႈယိင်းလႄႈ ၵႃႉၶၢႆယႃႈၽိုၼ်ႉၽိုၼ်ႉ။ ၸႂ်ႈယဝ်ႉ။ ပေႃးၼၼ်ၵေႃႈ ဢၢပ်ႇၼမ်ႉဢၢပ်ႇသၢင်ႈသေ ၵမ်းႁႃး ၵႂႃႇႁႃၵိၼ်ၶဝ်ႈ။ ယဝ်ႉ။ လွင်ႈတီႈၵိၼ်တီႈၼွၼ်းတႄႉ ႁႃးတေၸတ်းၵၢၼ်မၼ်းၵူၺ်းၼႃႇ။ ၸူမ်းဢႃႈ ၸူမ်းဢႃႈၼႃႇ တႄႉၵေႃႈ။ ယဝ်ႉ။ ၵၢၼ်တီႈၵဝ်ၸႂ်ႉသူၵႂႃႇႁဵတ်းၼၼ်ႉ ပဵၼ်ႁိုဝ်ပွင်ႇ။ မၼ်းလွတ်ႈၵႂႃႇၶႃႈ။ ဢီႈသင်ၵေႃႈ မၼ်းလွတ်ႈၵႂႃႇယဝ်ႉၼႆႁႃႉ။ သူသၢမ်ၵေႃႉ သင်ပဵၼ်ၺႃးဝႃႈ။ မိူဝ်းၼႃႈမႃးၶႃႈ ၶႃႈတေႁႂ်ႈပဵၼ်ၸိူင်ႉၼႆၶႃႈ ပီႈယႂ်ႇ။ ယႃႇမႃးလၢတ်ႈၼမ်ယူႇၼႆႉ။ မၼ်းၵေႃႉလဵဝ် သူသၢမ်ၵေႃႉ ယင်းပွႆႇမၼ်းလွတ်ႈၵႂႃႇလႆႈ။ ၵဝ်ၶႃႈၼၼ်ႉ ၼႃႈသူၼႃႇဝႃႈ ၶႂ်ႈၵႂႃႇလႄႈၵႂႃႇ။ မႂ်း တွင်းမႆႈၼမ်ႉ။ သိုဝ်ႉၵေႃႉလဵဝ်လႄႈ။ သူင်ႇလႄႈ။ ၶၢၼ်ႉမႆႈၵေႃႈမႆႈဢေႈ။ ၵႂႃႇသူင်ႇႁႂ်ႈပီႈလႄႈသႂ်။ ဢူဝ်ႇၶေႇ ပေႃးၼၼ်ၵေႃႈ မူၺ်ပႂ်ႉၼႂ်းၵမ်းလႄႈၼႃႇ။ မူၺ်ပႂ်ႉၶႃႈ ၸႂ်ႈလႄႈ။ ပႂ်ႉၶႃႈဝႆႉၼႆၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ ၶႃႈတေသိုဝ်ႉမႃးၶႃႈ။ သူင်ႇလိူၵ်ႈၶႃႈ။ ႁဝ်းၵႂႃႇမႃးပၼ်သူ။ ဢဝ်း မူၺ်ႁၢႆၵႂႃႇလႄႈလႃႇ။ ၸႂ်ႈပၢႆႈဝႆႉၵၼ်ၼႆၵူၺ်း။ ၵႂႃႇတူၺ်းလူး။ ၶွင်သူႁဝ်းမႃးပၼ်ၶိုၼ်းယဝ်ႉ။ မၼ်းၸဝ်ႈယဝ်ႉၶႃႈ တီႈတႆး။ ဢမ်ႇပဵၼ်သင်။ ၸႅတ်ႈတူၺ်းၼႂ်းမၼ်းၵွၼ်ႇလူး ၸွင်ႇမၼ်းမီးသင်ႁၢႆ။ မီးသင်ႁၢႆၶႃႈ ပီႈၸၢႆး။ လဵဝ်ဢႃႈ ပေႃးဢမ်ႇမီးသင်ႁၢႆၵေႃႈ ပေႃးၼၼ် ႁဝ်းတေယွၼ်းၵႂႃႇၵွၼ်ႇၼႃႈ။ တႄႉမူတ်းလႄႈ ပီႈၸၢႆး။ ဢမ်ႇပဵၼ်သင် ႁဝ်းၵႂႃႇၵွၼ်ႇၼႃႈ။ ဢေႈ သႅင်မူၺ်ႁၢႆၵၢင်ၼႂ်ၼႆႉ။ ၼၼ်ႉ သႅင်မူၺ်ယူႇၼၼ်ႉ။ လႂ်။ ၼၼ်ႉၼေႃႈ။ ၵႂႃႇ ၵႂႃႇႁႃမၼ်း။ ဢဝ် ၶုၼ်ၶမ်း ပီႈလိူဝ်သႂ်။ ၶိုၼ်းႁၢႆၵႂႃႇႁႃမႃး။ ဢေႃႈ မိူဝ်ႈၵႆႈမီးၵူၼ်းမႃးဢဝ်တူဝ်ႁဝ်းၵႂႃႇ။ လီၼႃႇဝႃႈ။ ပဵၼ်သင်ၼႃႇ ၵေႃႈလႆႈၶိုၼ်းယဝ်ႉ။ ဢေႃႈ လီဝႃႈ တေလႆႈၶိုၼ်းၵူၺ်းၶႃႈ။ ဢၼ်ၵႃႈလႃႈၼႃႇ မီးပီႈၸၢႆးၵေႃႉၼိုင်ႈမႃးၸွႆႈ။ ႁႃႉလႃႇ။ ဢဝ် ၶဝ်ႈၵႂႃႇလႄႈယဝ်ႉ။ ပႃးလၢႆၵေႃႉလဵဝ်ဢႃႈ ၵႂႃႇႁႃမိုဝ်း မႆႈၼႃႇ။